မႂ်ႇသုင်ၶႃႈ ဝၼ်းမိူဝ်ႈၼႆႉၵေႃႈ တေဢွၼ်ပီႈၼွင်ႉၶဝ် မႃးလႄႇတူၺ်း ၼမ်ႉပုင်ႇႁွၼ်ႉ သၼ်ၵပႅင်း ၸဵင်းမႆႇ ၼႆၶႃႈၼေႃႈ။ ၼႆႉၵေႃႈ တေပဵၼ်တီႈၼမ်ႉလိူတ်ႇဢွၵ်ႇမႃး ၸွမ်းသၽႃႇဝမၼ်း ၼႆၶႃႈၼေႃႈ။ တေလုၵ်ႉတၢင်းတႂ်ႈလိၼ်ပုၼ်ႉ ၶိုၼ်ႈမႃး ၼႆၶႃႈ ၼႆၶႃႈ။ ၼႆႉၵေႃႈ တေပဵၼ်ပၢႆႉလၢတ်ႈဝႃႈ ၸိူင်ႉႁိုဝ်ၼႃႇ တူမ်ႈၶႆႇၵေႃႈလႆႈၶႃႈၼႃႇ ပၢႆႉၼႆႉၶႃႈၼႃႇ။ ဢမ်ႇၸႂ်ႈပၢႆႉၶႃႈ ပဵၼ်ၼမ်ႉလိူတ်ႇၼႆၶႃႈ ၼမ်ႉလိူတ်ႇၼႆႉ တူမ်ႈၶႆႇၵေႃႈလႆႈၶႃႈၼႃႇ။ ၼႆၶႃႈ ၼႆႉၵေႃႈ တေထၢႆႇၶႅပ်းႁႃႉ ၼႆၶႃႈၼေႃႈ။ ၼမ်ႉပုင်ႇႁွၼ်ႉ သၼ်ၵမ်ၽႅင်း ၼႆၶႃႈၼေႃႈ တၢင်းၸဵင်းမႆႇ ၼႆၶႃႈၼေႃႈ။ ဢလူဝ်း ဢွၵ်ႇဢၢႆတွႆႇတွႆႇၶႃႈၼႃႇ ၼမ်ႉမႂ်ႇမႂ်ႇၶႃႈၼႃႇ ၼမ်ႉလိူတ်ႇၼမ်ႉမႂ်ႇၶႃႈၼေႃႈ။ ၼႆၶႃႈ တီႈထၢႆႇၶႅပ်းႁႃႉၵေႃႈ မီးၼမ်ၼႃႇၶႃႈၼေႃႈ။ မႃး ဢၼ်ၼၼ်ႉတႄႉ ၼႆၶႃႈ ဢၼ်ၼၼ်ႉတေပဵၼ်ႁၢင်ႈၵူၼ်းႁွပ်ႇၶႆႇ ၼႆၶႃႈၼေႃႈ။ ပေႃးဝႃႈႁဝ်းမီးၶႆႇၼႆၵေႃႈ ႁဝ်းဢဝ်ၶႆႇမႃးတူမ်ႈလႆႈၶႃႈၼေႃႈ။ ၼႆႉ တေမႆႈမႆႈၵေႃႈ ပိူၼ်ႈပေႃးၵႂႃႇယူႇၸမ်တႄႉ ပွင်ၽူင်ႉသႂ်ႇတႄႉ လိူတ်ႇၶိုၼ်ႈၼႆၶႃႈၼႃႇ လူးၼႆႉ။ မႃးယူႇၸမ်ၸမ်ၼႆႉ ပေႃးဝိုဝ်ႈဝိုဝ်ႈၶႃႈၼႃႇ သဵင်မေႃးသႃႇသႃႇၼႆၶႃႈၼႃႇ။ ဢေႃႈ ၼႆၶႃႈ ၼႆႉ တေပဵၼ်ၼမ်ႉလိူတ်ႇမူတ်းၶႃႈ ၼႆႉၶႃႈၼႃႇ တေပဵၼ်ၼမ်ႉလိူတ်ႇၼႆၶႃႈ။ ပေႃးဢွၵ်ႇဢၢႆတွႆႇတွႆႇၶႃႈ လိူတ်ႇတႄႉလိူတ်ႇဝႃႈၶႃႈၼႃႇ။ ၸႄႈဢၼ်ပဵၼ် ၸႄႈႁိမ်းၼႆႉၵေႃႈ ၼႆၶႃႈ တီႈၼႆႈ ပိူၼ်ႈတေဢဝ် ဢၼ်ပဵၼ်လဵၵ်းၼႆႉ မႃးသႂ်ႇဝႆႉၵေႃႈ ႁႂ်ႈၼမ်ႉပုင်ႇၶိုၼ်ႈၼႃႇ တေပဵၼ်တၢင်းႁၢင်ႈလီဢွၼ်ႇ မၼ်းၵေႃႈ ထႅင်ႈမဵဝ်းၼိုင်ႈၶႃႈၼေႃႈ။ ၸႄႈဢၼ်ၼႆႉ ဢၼ်ၼႆႉၶႃႈ ဢၼ်ၼႆႉတေပဵၼ်ၶႆႇၼႆၶႃႈၼေႃႈ ပဵၼ်ၶႆႇမၼ်းမႃးတူမ်ႈ မႃးၵွင်ႉလဵၵ်းဝႆႉၵေႃႈ ပေႃးဝႃႈမွၵ်ႈ 5 မိၼိတ်ႉ 10 မိၼိတ်ႉၼႆၵေႃႈ ၵိၼ်လႆႈယဝ်ႉၶႃႈၼေႃႈ။ ၼႆႉ မၼ်းတေလိူတ်ႇၼႃႇၶႃႈ တီႈၼႆႈၶႃႈၼႃႇ။ ႁဝ်းသိုဝ်ႉၶႆႇလိပ်းမႃးၵေႃႈ မႃး ပိူၼ်ႈတေသႂ်ႇသွင်းဝႆႉၼႆ ႁဝ်းၵေႃႈသိုဝ်ႉမႃးတူမ်ႈၼႆၶႃႈၼေႃႈ။ ၼႆႉ ၽႃႇသႃႇဢင်းၵိတ်ႉၵေႃႈမီးၶႃႈၼေႃႈ။ ၽႃႇသႃႇဢင်းၵိတ်ႉ လူဝႃႈၸိူင်ႉႁိုဝ်တႄႉ လူႁင်းၵူၺ်းၶႃႈၼေႃႈ။ ၼႆႉ တီႈလိုဝ်ႈၵေႃႈတေမီးၶႃႈၼေႃႈ။ ၼႆႉၶႃႈ တီႈႁဝ်းမႃး ၵမ်းၼႆႉ ႁဝ်းမႃးၸေႈၶႃၼႃႇ မႃးၸေႈပၼ် မွၵ်ႈၶိုင်ႈၸူဝ်ႈမူင်းၼႆႉၶႃႈ။ မွၵ်ႈၶိုင်ႈၸူဝ်ႈမူင်းၼႆႉ ဢဝ်ၶႃၸေႈၼႂ်းၼမ်ႉလိူတ်ႇၼႆႉၶႃႈၼေႃႈ။ ၼႆႉၶႃႈ ၸေႈၼႂ်းၼႆႉၵေႃႈ ၸေႈၼႆႉ ၸေႈဝႆႉ ယႃႇပေဢွၵ်ႇၶႃႈၼႃႇ ၸေႈဝႆႉၼႃႇ။ ပေႃးႁဝ်းၸေႈၼႆ ၼမ်ႉႁိုဝ်ႁဝ်းတေဢွၵ်ႇၼႃႇၶႃႈၼေႃႈ။ တႄႉမၼ်းတေပဵၼ်ပၢႆးယူႇလီႁဝ်းထႅင်ႈမဵဝ်းၼိုင်ႈၶႃႈၼေႃႈ။ ဢဝ်မႃးၸေႈၼမ်ႉလိူတ်ႇၼမ်ႉမႆႈၼၼ်ႉၶႃႈၼေႃႈ။ တီႈဢၼ်လိူတ်ႇလိူတ်ႇမၼ်းၵေႃႈတေမီး တီႈဢၼ်လိူတ်ႇၽွင်ႈ ဢမ်ႇလိူတ်ႇၽွင်ႈၼၼ်ႉၵေႃႈတေမီးၼၼ်ႉၶႃႈၼေႃႈ။ မၢင်တီႈၵေႃႈမၼ်းတေလိူတ်ႇႁႅင်း မၢင်တီႈၵေႃႈမၼ်းတေဢမ်ႇပေႃးလိူတ်ႇႁႅင်းၼၼ်ႉၶႃႈၼေႃႈ။ ၼႆႉၶႃႈ ၼမ်ႉႁိုဝ်ပေႃးဢွၵ်ႇၶႃႈၼႆႉၼႃႇ မႃးၸေႈႁိုင်ဝႆႉၶႃႈၼႆႉ ၸေႈမွၵ်ႈၶိုင်ႈၸူဝ်ႈမူင်းၼႆႉၶႃႈ ယဝ်ႉၼႆႉၼႃႇ။ မႃးၼင်ႈႁဵတ်းၸေႈၼႆႉ ဢလူဝ်းလူဝ်းဝႆႉ ထူဝ်းၼႃႇၶႃႈ မႆႈတႄႉမႆႈဝႃႈ ပီႈၼွင်ႉၶဝ်ဝႃႈ ၼႆၶႃႈၼေႃႈ။ ၸင်ႇၵွႆႈၺႃးၵၼ်မႂ်ႇထႅင်ႈၶႃႈၼေႃႈ။ ယိၼ်းၸူမ်းၶႃႈ။